ပၼ်ဢမႃႇမူၵ်ႉၵူမ်ႈယူႇႁူမ်ႈသဝ်း တႂ်ႈငဝ်ႈၵုင်ႇသၢမ်မွၼ်း။ ၶႃႈတႄႉ ဝႆႈၸဵမ်မႃႇတႃႇပိတႃႇၸ ဢၸႃႇရိယသင်ႇ တွၼ်ႈပၢႆးလိၵ်ႈလၢႆး ထုင်းပိၼ်ႇသွၼ်ဝွၼ်း။ ယွၼ်းႁႂ်ႈလီတႂ်ႈတၵ်း ႁႂ်ႈလၵ်းတႂ်ႈပုင်တႂ်ႈငဝ်း ၸဝ်ႈႁဝ်းၵူႈတႃႇသေႇ ယွၼ်းႁႂ်ႈၵၢင်ပေႇယၢၼ်ပူၼ်ႉတၢင်း မႆႈတၢင်းထီႇ ၶႃႈၸဝ်ႈ ၶႃႈၸဝ်ႈၼေႃႈ။ ၶႅၵ်ႇၼႆႉ ၶႃႈတေလၢတ်ႈလူၺ်ႈပိုၼ်းၵဝ်ႇ ငဝ်ႈၼႃႇယႃႇၸဝၢင်ႇ ၼႂ်းၶႂၢင်မေႃႇၵျူဝ်ႇ ၽီလူဝ်ႇယဝ်ႉၵူၼ်း ၵျိူၵ်ႈမၼ်း ထိုၵ်ႈႁဝ်းၶႃႈ ပူႇၸေႃႇမႃးၵူႈၶၢဝ်းပီ။ လီလူင်လႅင်း သမ်ႇမႅင်းသိူၵ်ႈပိုၼ်း ႁူႉတိူၼ်းပိူၼ်ႈႁဝ်း ၶဝ်ႈပွႆႇပျေႃႇမႃးၵူႈပီမိူင်း။ ပေႃးထိုင်လိူၼ်သီႇပီ ၶူၵ်ႉၶွၵ်ႈပၼ်ႁွပ်ႈယၢၵ်ႈ ၶဝ်ႈမႃးမုပ်ႉတူဝ် ၵူမ်ႈၵွမ်ႈၵိူင်း။ ၼႂ်းၸိုင်ႈမိူင်းထုင်ႉတႆး လပ်းပွတ်းႁွင်ႇ မီးဢိူမ်ႈႁဵင်း ပေႃးဢုင်ႇပွင် ႁဵတ်းသၢင်ႈပွႆးၶႃႈၶမ်ႈ ၵူႈၶၢဝ်းပီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆႉၵေႃႈ ၸဵမ်မိူဝ်ႈပိုၼ်းမိုၼ်းသိုၼ်းၵဝ်ႇ ငဝ်ႈတေႇၸ ၶုၼ်ႁေႃၶမ်း သီႇရိထမ်ႇမႃႇသေႃးၵမၢင်ႇ လႄႈ ၼၢင်းမႁႃႇတေႇဝီႇ ယွၼ်းထပ်ႈယၢၼ်ပႃႇရမီႇ ႁဵတ်းသၢင်ႈတၢင်းလီ ႁဵတ်းသၢင်ႈတၢင်းလီ။ ဝၢင်းၼၼ်ႉ ၶဝ်ၸဝ်ႈယွၼ်းၶဝ်ႈဢဝ်ထၢတ်ႈ မိူဝ်းလပ်းသေၵပ်း ၸူးရႁၢၼ်းတႃႇသေလႄႈပၢင်းမႃး ၸူးရႁၢၼ်းတႃႇသေလႄႈပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ၵိုၵ်းငႃးႁူမ်ႈပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်း ထတ်းသွင်ႇပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းဢွၵ်ႇ ၵေႃးတမၸၢင်ႉၸႅတ်ႈ ဢၸႃႇတသၢတ်ႈ သိမ်းမႁိမ်း ယႃႇၸၵျူဝ်ႇမႃး မိူဝ်ႈယၢမ်းၼၼ်ႉ။ ရႁၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလပ်းထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84000 ၸႄႈၸႄႈၸွတ်ႇ ၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းပွတ်းႁွင်ႇမိူင်း ပဝ်ႇပွင်ႇၶွင်ပိူၼ်ႈပွင်ႇၼွင်ႇ။ ၶုၼ်သီႇရိထမ်ႇမႃႇသေႃးၵမၢင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢႃႇမူႇထူၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ်ၸိုၼ်ႈယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်းၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ႈၶမ်းမႆႉလမ်ၸၢမ် ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ် ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉၸဵတ်း ၸူဝ်ႈၵၢၼ်ႁၢမ်ႈ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆး လႆႈသဝ်းၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 80000 သဵင် ၽြႃးၵေႃႈ ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူးၼႆႉ လူးၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ် မၼ်းထိုၵ်ႈႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင် ၵူၼ်းၵၢမ်ႇၵိုၼ်းၶွင်ၶႃႈၼေႃႈ။ သုင်ဢေႃႈ။ ၵမ်ႇမထၢၼ်း ၸိူၵ်ႈၶၢတ်ႈ တၵ်းမွၵ်ႇလၢတ်ႈ ယိင်ႈၸၢႆး မီးဝူဝ်းၵႂၢႆး ႁႂ်ႈဝီႇရိယ မီးမႃးယႃႇတွၼ်ႈႁမ် ၵူၼ်းတိုဝ်းလုၵ်ႈ ၶၼ်ၼမ် ဢမ်ႇထုၵ်ႇ တေဝူၼ်ႉႁုၵ်ႉ ယႃႇဢဝ်သဵၼ်ႈၵုၺ်ပိူၼ်ႈ မႃးလေႃးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်း ၵၢႆႇၼိူဝ်ၸွမ်ထီးႁူဝ်သေလႄႈ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်း ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇႁွၼ်ႇလိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ဢပုမ်ႇဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ ႁၢတ်ႇယၢၼ်သၢၼ်ပီႈမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူဝ်း သမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပေႃးမႃးၶေႃႈၶူမ်ၽွင်းမိူင်း မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းပေႃႈႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ပေႃႈႁၵ်ႉတၢမ်ၸႂ် ၽွင်းမွၵ်ႇၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်တီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ငႆႈၵေႃႈ ဢမ်ႇၸၢင်ႈလိုမ်း ၸူဝ်ႈၶၢဝ်းမီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႇၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပေႃးမႃးၶေႃႈၶူမ်ၽွင်းမိူင်း မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈၶဝ် ပေႃႈၸေးလေးပၢၼ်ၵဝ်ႇ ယွၵ်ႇမိုဝ်းၶိုၼ်ႈတၢင်ႇ ဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်တေႇၸႃႇ ယုင်ႇၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ် ဢမ်ႇလႆႈၽိတ်းပၢင်းၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွၼ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း မျႃႉထွၵ်ႈမျွၵ်ႉပၼ် ပီႈၸေးငိုၼ်းၶမ်း ၼမ်လိူင်ႇတွၼ်းသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဝႃႇသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ၸိူဝ်းၸႃႉထွမ်ႇယိၼ်းယူႇတၢင်း ႁူင်းပွႆႇသဵင်ၵေႃႈယဝ်ႉ တၢင်းဢွမ်လူမ်း တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၵေႃႈယဝ်ႉ ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipanko.com ပၢၼ်ပေႃးၸိူဝ်းၸႃႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ႁဝ်းၶႃႈ ၸွမ်းၵၼ်သေလႄႈ ထွမ်ႇလူတူၺ်းဢဝ် တႄႇဢဝ်ငဝ်ႈ တေႃႇပွတ်းထိုင်ပၢႆ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး။ ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇၸွမ်းၵၼ် ဢလူဝ်းလူဝ်းလူဝ်း တေငဝ်ႈၶိုၼ်းဝၼ်းမိူဝ်ႈၼႆႉ ဢလူဝ်း ထွမ်ႇမိူဝ်ႈလႂ်ၵေႃႈ ၵျေႃႇယူႇတႃႇသေႇ ၼမ်ႉၵႂၢမ်းတီႈမီးဢမတ တႃႇပီႈၼွင်ႉတႆး တေလႆႈလွင်ႈမူၼ်ႈတူၼ်ႈၸႂ် တေလႆႈမူၼ်ႈ တေလႆႈပျေႃႇ မၢၵ်ႇႁူဝ်ၸႂ် တေလႆႈၵီႈၼေႃႈ။ ၼမ်ႉလႆႈမီးလႆႈႁႆႈ ၼမ်ႉတႃလႆႈယႅမ်ႉၵႅမ်ႈၵၼ်ၼႆလႄႈ ယွၼ်းဢဝ်ၵႂၢမ်းမူၼ်ႈၵႂၢမ်းပျေႃႇ ပိုတ်ႇၽုၺ်ႇလႄႈ ၶွင်လီၶွင်မျၢတ်ႈ သိုပ်ႇသူင်ႇယိုၼ်ႈပၼ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈဝၢၼ်ႈၵူႈမိူင်းၼေႃႈ။ ၼမ်ႉၵႂၢမ်းဝႃႈ ၽၢတ်ႇယၢၼ်သၢမ်ပီမိူင်း ယွၼ်းသေႃႉသူၼ်းတိုၵ်းသူၼ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ပႅၵ်ႉသမ်ႉဝႃႈ မေးယူႇပႃႈလင် ၽူဝ်ၵႂႃႇပႃႈၼႃႈ ၽၢတ်ႇယၢၼ်ၵၼ် ပဵၼ်ႁူဝ်လိူၼ်ႁူဝ်ပီၵေႃႈယဝ်ႉ ၼပ်ႉတၵ်းပဵၼ်လၢႆသိပ်းလိူၼ်ၵေႃႈယဝ်ႉ ပဵၼ် 3 ပီ 4 ပီ 5 ပီ 10 ပီၵေႃႈယဝ်ႉ ထိုင်ၽွင်းယၢမ်းပဵၼ်ပွၵ်ႈႁႃလုၵ်ႈႁႃမေးၼႆၵေႃႈ ပိူၼ်ႈတေလႆႈႁွပ်ႇငိုၼ်းၶမ်း တေႃႇငိုၼ်းၶမ်းပီႇၸေး ပွၵ်ႈႁိူၼ်းပွၵ်ႈယေး တႃႇတီႈတေၶိုင်ပွင် ၼႃႈႁိူၼ်းၵႂႃႇၼႃႈ ၵေႃႉတီႈပဵၼ်ၽူဝ်ယူႇပႃႈလင် မေးလႆႈၵႂႃႇပႃႈၼႃႈ ထိုင်ၽွင်းယၢမ်းဝိၼ်ႇဝၢႆႇပွၵ်ႈႁႃ ၼႃႈႁိူၼ်းတႃယေး ယူႇၸွမ်းလုၵ်ႈၸွမ်းလၢင်းၼႆၵေႃႈ ၶတ်းၸႂ်ၵၼ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ၼင်ႇႁိုဝ်တေလႆႈၸွႆႈၵၼ်ယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆးႁဝ်းၼေႃႈ။ ၵူၼ်းႁဝ်းပေႃးဢမ်ႇမီးငိုၼ်းမီးၶမ်းပီႇၸေး ဢမ်ႇမီးႁိူၼ်းမီးယေး ဢလူဝ်းလူဝ်း ၵႃႈၶၼ်တၢၼ်ႇၽူၼ်း ၼႃႈလဵၵ်းၶေႃးၶူမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇယူႇတၢင်းလႂ်တီႈလႂ်ၵေႃႈယဝ်ႉ ပိူၼ်ႈၵေႃႈထၢင်ႇလဵၵ်ႉထိူမ်လူင် ဢမ်ႇၸႂ်ႈပီႈၵဝ် ဢမ်ႇၸႂ်ႈၼွင်ႉၵဝ် ဢမ်ႇၸႂ်ႈယႃႇတိၵႃႇၵဝ် ဢမ်ႇၸႂ်ႈၶိူဝ်းၵဝ် ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းႁူႉၸၵ်းမီးၵၢၼ်ၶျေႃႉသရေႇသေလႄႈ တၢင်းတႄႇတၢင်းတၢင်းႁဝ်း ႁႂ်ႈႁဝ်းမီးဝီႇရိယ တၢင်းၶတ်းၸႂ်သေလႄႈ မီးပၵ်းပိူင်ယိူင်းမၢႆႁဝ်းၵေႃႈ မိူဝ်းၼႃႈ ၶိူဝ်းတႆးႁဝ်းၵေႃႈ တေလႆႈထုၵ်ႇယုၵ်ႉယွင်ႈ တၢင်းပဵၼ်ယူႇပၢၼ်ႁဝ်းသေလႄႈ ပႅၵ်ႉသမ်ႉဝႃႈ မိူဝ်ႈလဵဝ် ဢမ်ႇပႆႇၸေႉၸုင်ႇ ဢမ်ႇပႆႇတဵမ်ထူၼ်ႈလီၼႆၵေႃႈ ယႃႇၸႂ်လဵၵ်ႉၶေႃးၶူမ် ၶႅၼ်းတေႃႈ ၸႂ်ႉပိင်ႇၺႃႇၺၢၼ်ႇသေလႄႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ယႃႇပေလႆႈသေႇၼေႇယႃႇတဝ်ႈၵဝ်ႇ တေႃႇၽႂ်လႂ် ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈ မူၼ်ႉမေးၼႆႉ ႁႂ်ႈမၼ်းၶႅၼ်ႇ ႁႂ်ႈမၼ်းလူင်ႉလႅၼ်ႇ ယႃႇပေသေႇၼေႇယႃႇတဝ်ႈၵဝ်ႇၶႅၼ်ႇၼၼ်ႉ ဢမ်ႇမီးၽႂ်လႂ်လူဝ်ႇၶႃႈ ၼႂ်းၶူင်းၵၢင်ၵမ်ႇၽႃႇလေႃးၵ။ ပေႃးၸိူင်ႉၼင်ႇၼၼ် ၽူဝ်လႄႈမေး မေးလႄႈၽူဝ်ၼႆႉ တိုၵ်ႉပဵၼ်ၸူႉႁၵ်ႉၵေႃႉတမ်းၸႂ်ၵၼ်ၼႆႉ ၵေႃႈၶျႃႉပၵ်းပိူင်ယိူင်းမၢႆတေႃႇၵၼ်ၼေႃႈ။ ပႃးၵၼ်ႁဵတ်းႁၢင်ႈသၢင်ႈပွင်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်းၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 26 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 12 မႂ်ႇ ၵၼ်တေႃႇတေႃႇၶႃႈ လိူၼ် 10 မႂ်ႇ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပဵၼ်ဝၼ်းဢင်းၵႃး။ ယဝ်ႉၵေႃႈ ဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ဢမ်ႇဝႃႈဝၼ်းပႅတ်ႉ ဢမ်ႇဝႃႈဝၼ်းမျၢတ်ႈဝၼ်းထုၼ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ဝၼ်းဢင်းၵႃး ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်းၶႃႈ။ ၽႂ်လႂ်တေသိုဝ်ႉ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်လႂ်။ မွင်ၵေႃႉ ပေႃးဢမ်ႇပႆႇလူႉပႆႇသုမ်း ပေႃးဢမ်ႇပႆႇထိုင်လိူတ်ႈထိုင်ၼိူဝ်ႉ ပေႃးဢမ်ႇပႆႇလႆႈၶႃႁၵ်း ပေႃးဢမ်ႇပႆႇလႆႈသုမ်းၶႅၼ်သုမ်းၶႃ ႁူတႃ လႆႈမွတ်ႇလိပ်းၵႂႃႇ ၵေႃႈဢမ်ႇပႆႇပွင်ႇၸႂ်လူး။ မွင်ၵေႃႉ တေႃႇပေလႆႈသဵင်ႈၵၢမ်ႇ ဢမ်ႇပႆႇပွင်ႇၸႂ်ၵေႃႈမီး။ မၼ်းၵေႃႈပိူဝ်ႈဝူတ်ႈၽႂ်လႄႈၵၢမ်ႇမၼ်း မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈၵျၢင်ႉလီၵမ်လီၵေႃႈ မိူဝ်ႈလဵဝ်ၵေႃႈ ၵႃႇယတူဝ်ၶိင်း တင်းယိင်းလႄႈၸၢႆးၵေႃႈ ယူႇလီမၢၵ်ႈမီး ၽႅဝ်ပိတ်ႉၸေးငိုၼ်းၶမ်းၵၼ်ပုၼ်ႉ။ ၵႃးပိူၼ်ႈလႆႈယဝ်ႉ လမ်းလႆႈထႅင်ႈလမ်းတီႈသွင် ႁိူၼ်းမီးထႅင်ႈႁိူၼ်းယဝ်ႉ မီးထႅင်ႈမႃးႁိူၼ်းမႂ်ႇထႅင်ႈ တႃႇႁႂ်ႈလုၵ်ႈလၢင်းလႆႈယူႇၵိၼ်သဝ်းၵႂႃႇထႅင်ႈ လႆႈၶႂၢၵ်ႈတၢင်းမၢၵ်ႈမီးတေႃႇၵၼ် ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ။ ၸိူဝ်းၸႃႉဝႃႇသၼႃႇထိုၵ်ႈ ၵုသူဝ်ႇထိုင် လႆႈၵျၢင်ႉလီၵမ်လီသေလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈယဝ်ႉ လႆႈဢုပ်ႇလႆႈဢူဝ်း လႆႈတွင်ႈလႆႈထၢမ် လႆႈတိူင်ႇပၢင်ၵၼ် လႆႈၽိတ်ႈမွၵ်ႇလၢတ်ႈ သပ်းလႅင်းၼႄပၼ်ယဝ်ႉ ပီႈၼွင်ႉတႆးလႆႈယူႇလီမၢၵ်ႈမီး ၶႃႈႁဝ်းၵေႃႈပဵၼ်ဢၼ်ၸူမ်းသိူဝ်းၸွမ်းလႄႈ ဢၼုမေႃးတၼႃႇသႃႇထုၸွမ်း လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေယူႇလီမၢၵ်ႈမီးလႄႈ ဢမ်ႇလႆႈယူႇသိူင်ႇသိူင်ႇသိမ်းသိမ်း ဢမ်ႇလႆႈယူႇသိူင်ႇသိူင်ႇမႅပ်ႉမႅပ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇယူႇ ၸွႆႈၵၼ်ယုၵ်ႉယွင်ႈၼေႃႈ ၶိူဝ်းတႆးႁဝ်းၶႃႈ ဢမ်ႇလီသေႇၼေႇယႃႇတဝ်ႈၵဝ်ႇတေႃႇၵၼ်။ ပေႃးၸိူင်ႉၼင်ႇၼၼ် ဢၢင်ႈၵႃႈ ၵူၼ်းၵမ်ႈၼမ်ၼမ် ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမွင်ၵေႃႉၵေႃႈ ပိူၼ်ႈၶႂ်ႈၸၢမ်းတူၺ်းၼႆလူး သိုဝ်ႉၽူင်းသိုဝ်ႉၸၢမ်း သိုဝ်ႉတူၺ်းဝၼ်းဢၢင်ႈၵႃႈလူး လိူၼ်သိုဝ်ႉပဵၼ်ၶႃသၢမ်ၶိူင်ႈသီႇၶိူင်ႈပုၼ်ႉ တႃႇမေးတေလႆႈဢဝ်ငိုၼ်းၵႂႃႇသိုဝ်ႉၶမ်းဝႃႈ တေလႆႈသႂ်ႇပီႇႁူသႂ်ႇၵဵဝ်ႇ မိူၼ်ၼင်ႇပိူၼ်ႈလႆႈသႂ်ႇဢႃႈ ၵုမ်ႇလူၺ်ႈလႆႈၵႂႃႇသိုဝ်ႉၽူင်းယူႇၼၼ်ႉၼႃႇ ၼၼ်ႉပဵၼ်ၼင်ႇၼႆၶႃႈ။ သိုဝ်ႉမႃးဢၼ်တီႈၼိုင်ႈ ႁိူဝ်ႉ ၶီႈတူၵ်းႁၢႆဝႃႈ သိုဝ်ႉမႃးထႅင်ႈဢၼ် ႁူဝ်း ၵႂႃႇၶီႈတူၵ်းၼမ်ႉပႅတ်ႈဝႃႈ ဢဝ်ၶီႈတူၵ်းႁၢႆလၢႆၵၢင်တၢင်းဝႃႈ သိုဝ်ႉမႃးထႅင်ႈဢၼ် မီးပိူၼ်ႈမႃးလႅၼ်ၵဝ်း ႁႂ်ႈႁဝ်းၼဵၵ်းဢၼ်ၼၼ်ႉၵႂႃႇ ၼဵၵ်းဢၼ်ၼႆႉၵႂႃႇ ပႃးဢဝ်ငိုၼ်းၼႂ်းပၢၼ်ႇငိုၼ်း လူႉသုမ်းၵႂႃႇပႃးထႅင်ႈ မီးမႃးတင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢၢင်ႇၵႃႇၼၼ်ႉ လွင်ႈၶိူင်ႈၸၢၵ်ႈ ပိူၼ်ႈလႄႉၵၼ်ဝႄႈၼေႃႈ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးတၢင်းတိမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈၽႆးထႅင်ႈ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းၼေႃႈ မၼ်းပဵၼ်ၼႂ်းဝႃႇပႃးၶႃႈ။ ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၼႃႈႁိူၼ်းတႃယေးၼႄႇ ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈၼႄႇ ၵျိူၵ်ႈၵၼ် ႁၵ်ႉၵၼ် ၶႂ်ႈလႆႈၵၼ် တေတႅပ်းတတ်းၸႂ်တေႃႇၶူဝ်းလဵင်းၵႂႃႇယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၵေႃႈဢမ်ႇလီႁဵတ်းၶႃႈ ၼႂ်းဝႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼပ်ႉယမ်ၵူဝ်းၵွႆႇ ၼပ်ႉယမ်တေႃႇၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ပူႇၶွင်ၼၢႆးႁဝ်း။ မွင်မဵဝ်းမၼ်းၸႂ်ႈ ဢၵျူဝ်းၼမ်ႉတွၼ်းၼႄႇ ဢပျတ်ႈၼႄႇ မၼ်းၸႂ်ႈၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈၵိူတ်ႇၶိုၼ်ႈမိူဝ်ႈၼႆႉမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ယူႇၶွင်ၵူၼ်းႁဝ်း တေဢဝ်မိူဝ်ႈလဵဝ်တေႃႇပေႃးထိုင်ဢၼႃႇၵၢတ်ႈမိူဝ်းၼႃႈ ဢႃႇယုလႆႈ 20 ပၢႆ တေပဵၼ်ၼင်ႇႁိုဝ်ၼေႃႈ၊ 30 ပၢႆ ပဵၼ်ၼင်ႇႁိုဝ်ၼေႃႈ၊ 40 ပၢႆ တေပဵၼ်ၼင်ႇႁိုဝ်ၼေႃႈ၊ 50 ပၢႆ 60 ပၢႆ တေမိူၼ်ၼင်ႇႁိုဝ်ၼေႃႈ။ ပိူၼ်ႈႁႂ်ႈတႄႇတီႈမၼေႃးၵၢမ်ႇ ႁႂ်ႈၸႂ်ႁဝ်းၼႆႉ မၼ်းမူတ်းမၼ်းသႂ် ၸႂ်ႁဝ်းမၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇ ႁႂ်ႈပဵၼ်သဵတ်ႈၸႃႇတြႃး ထွင်ႇပိူင်ၺႃးပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆးႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ဢမ်ႇႁႂ်ႈႁဝ်းၶႃႈလႆႈမီးၶၢဝ်းတၢင်း တႃႇတီႈတေလႆႈႁႅမ်ငႅၼ်း တႃႇတီႈတေလႆႈယႃႉတဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ ပူႇႁဝ်းၼၢႆးႁဝ်း ထိုင်ၶိုင်ပွင် တၢင်းၵျၢင်ႉလီၵမ်လီဝႆႉပၼ်ႁဝ်း။ ပေႃးၸိူင်ႉၼင်ႇၼၼ် ၼင်ႇလွင်ႈတႄႇၼႃႈႁိူၼ်းတႃယေး မိူဝ်ႈၼႆႉမိူဝ်ႈၽုၵ်ႈ ပႆႇပဵၼ်ႁင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလႂ် ပေႃးလႆႈၸၢၼ်းၸင်းၵၼ်မႃး ၸွင်ႇႁၼ်ၶႃႈ ပႃးၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶိုၼ်ႈလုမ်းဝႃႈ ၵဝ်မႂ်း ၵဝ်ဝႃႈ ႁႅမ်လႆႈႁႅမ် ငႅၼ်းလႆႈငႅၼ်း ၸွင်ႇမၼ်းမီးႁိုဝ် ၼႂ်းၵမ်ႇၽႃႇ။ ၵွပ်ႈပိူဝ်ႈသင်လႃႇ ၵူၼ်းၸႃႉၸိူဝ်းၼၼ်ႉ ပိူၼ်ႈပွင်ႇၸႂ်ၼႂ်းသဵတ်ႈၸႃႇတြႃးသေလႄႈ တေႁဵတ်းတေႁၢင်ႈ တေသၢင်ႈတေပွင် တေၵေႃႇတင်ႈပူၵ်းတင်ႈလွင်ႈလႂ် ဢမ်ႇမီးတီႈၼပ်ႉယမ်ၵူဝ်းၵွႆႇၵႃႈ။ ၶႂ်ႈလႆႈၵေႃႈ တေဢဝ်ငိုၼ်းသိုဝ်ႉဢဝ်ၵမ်းလဵဝ် ဢမ်ႇမၼ်းလဝ်ႈၼႃႇၵေႃႈ တေဢဝ်ၵမ်းလဵဝ်ဢႃႈ။ ၼၼ်ႉလူး မၼ်းပဵၼ်ၼင်ႇၼႆလူး ပီႈၼွင်ႉႁဝ်းၶႃႈ။ ႁဵတ်းၵႂႃႇႁဵတ်းမႃး ယူႇၸွမ်းၵၼ် ၵူၼ်းမေႃၶဝ် တမ်ႈပႆတၼ်းလမ်ၵေႃႈမီး ထၢမ်ပႅတ်ႈၵၼ် တေႃႇဢဝ်ၶူဝ်းလဵင်း ဝိုတ်ႉဢွၵ်ႇၽၵ်းတူပႃႈတႅင်း လိုပ်ႈလူင်းႁိူၼ်း ပေႃးဢမ်ႇတၼ်းၵဵပ်းၶူဝ်းလဵင်းၵေႃႈမီး ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တေလႆႈၽိတ်ႈမွၵ်ႇလၢတ်ႈပၼ် ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း ၸေႇတၼႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵၼ် ယၢမ်ႈတႅၵ်ႇယၢႆႈၵၼ်မႃး လႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵျၢင်ႉလီၵမ်လီယဝ်ႉ လႆႈတႄႇတင်ႈၵေႃႇတင်ႈပူၵ်းတင်ႈမူၼ်ႉမႄး ၵႄႈလိတ်ႈၵႄႈၶႆယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇၼၼ်ႉ တေတဵမ်ထူၼ်ႈၸေးၸုင်ႇ ၼႂ်းပၢၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈတႄႇၼႃႈႁိူၼ်းတႃယေးၵေႃႈ ငိူင်ႉဝႄႈပႃးၼေႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ မိူဝ်ႈၼႆႉၼေႃႈ။ မိူဝ်ႈၼႆႉ တၢင်းႁိူင်းပိူင်းသႂ် ၽြႃးတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႇ 6 6 ပၼ်ႇၶိုၼ်ႈၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇတႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် တိူင်ႇၵၢဝ်ႇ ႁႂ်ႈသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းတပ်ႉ ႁႂ်ႈပိူၼ်ႈမဵတ်ႉတႃႇဢီးလူတေႃႇႁဝ်းၼႄႇ။ တေဢုပ်ႇဢူဝ်းတိူင်ႇပၢင်တၢင်း ပေႃႈလဵင်ႉမႄႈလဵင်ႉၼႄႇ။ ႁဝ်းပဵၼ်လုၵ်ႈၵိၼ်ၸၢင်ႈၼႄႇ၊ ႁဝ်းပဵၼ်ပေႃႈလဵင်ႉမႄႈလဵင်ႉ တေဢုပ်ႇဢူဝ်းတိူင်ႇပၢင်ၸွမ်းလုၵ်ႈၵိၼ်ၸၢင်ႈၼႄႇ။ မိူဝ်ႈၼႆႉ လွင်ႈဢုပ်ႇဢူဝ်းတိူင်ႇပၢင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူတေႃႇၵၼ် ၶိုင်ပွင်တႃႇတီႈတေလီသေဢွၼ်တွၼ်းသေၵဝ်ႇ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမႅၼ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 24 တေဝီႇယၢမ်းၼေႃႈ ၼင်ႇႁိုဝ်တေမီးတၢင်းမဵတ်ႉတႃႇဢီးလူတေႃႇၵၼ် ဢမ်ႇယႃႉ ဢမ်ႇတဝ်ႈ ဢမ်ႇၵဝ်း ဢမ်ႇၼႄးတေႃႇၵၼ်။ မိူဝ်ႈလႂ်ၵေႃႈ ယွမ်းမီးလွင်ႈတိူင်ႇပၢင် ဢုပ်ႇဢူဝ်းပၢင်ၵုမ် ၸႃႉၸိူဝ်းၼႆႉ၊ ပဵၼ်ၽူႈႁွင်ႉၵႂၢမ်း ၸႃႉၸိူဝ်းၼႆႉ၊ ပဵၼ်ၽူႈတီႈတေလေႃႇမုၼ်းတူၼ်းၸႂ် ပိုၼ်ၽၢဝ်ႇပိုၼ်ၽႄႈ ပဵၼ်ပူႇသေႃႇ ၸႃႉၸိူဝ်းၼႆႉ၊ ပူႇသေႃႇၼၢႆးသေႃႇ သေႃႇၼႆႉ သေႃႇႁႂ်ႈပိူၼ်ႈၸူႉတုမ် သေႃႇႁႂ်ႈပိူၼ်ႈႁၵ်ႉၵၼ် ဢမ်ႇၸႂ်ႈဝႃႈ ၵႂႃႇသေႃႇႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈၵၼ် ႁႂ်ႈပိူၼ်ႈၽိတ်းၵၼ် မေႃးမႄးၵၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ သေႃႇတီႈၼႆႈၵေႃႈ ပွင်ႇဝႃႈ သေႃႇမွၵ်ႇလၢတ်ႈပၼ် ၵၢၼ်ၵုသူဝ်ႇၽွၼ်းလီၼႄႇ၊ သေႃႇႁႂ်ႈပိူၼ်ႈၸူႉတုမ်ႁၵ်ႉၵၼ်ပႅင်းၵၼ်ၼႄႇ၊ ဢဝ်ၶၢဝ်ႇငၢဝ်းလီမႃးမွၵ်ႇလၢတ်ႈပၼ်ၵၼ်ၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၽိတ်ႈပၢင်းဢဝ် လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး တီႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ ၶွင်တႄႉတႄႉၼေႃႈ။ လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ဢေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးလွင်ႈၵဵဝ်ႇၸႃး လွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ လႆႈၶမ်းတဵမ်ထူင်ၸၢၼ်ႈ ပဵၼ်ပုၼ်ႈၽွၼ်းလီၶႃႈ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူႈၵႆႈ တႃႇတီႈတေတႆႈ မိူဝ်ႈၼႆႉ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈမၼ်းပူၼ်ႉပၢၵ်ႇၼေႃႈ ပီႈၼွင်ႉႁဝ်းၶႃႈ။ တၢင်းလီတၢင်းမျၢတ်ႈ တီႈမၼ်းတေပူၼ်ႉပၢၵ်ႇ ၶိုၵ်ႉၶႅမ်ႉလီတွၼ်းၼႃႇ ဢမ်ႇၶႂ်ႈပီႈၼွင်ႉႁဝ်းၶႃႈၼေႃႈ ၵူႈၵေႃႉၵူႈၵူၼ်း ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ဢမ်ႇလီၵၢတ်ႇလီၵျႃႇ 1 ပီမီးၼိုင်ႈပွၵ်ႈၼၼ်ႉၵေႃႈ လိူၼ် 10 မူၼ်း လိူၼ် 10 မူၼ်း တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၼႆႉၶႃႈၼေႃႈ။ လိူၼ်မူၼ်း တေမူၼ်းၽဵင်ႇပဵင်းၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ပေႃးပဵၼ်လိူၼ် 10 မူၼ်း ၶိူဝ်းတႆးႁဝ်းၼပ်ႉယမ်ဝႃႈ လၢဝ်တင်းၸဵတ်းလုၵ်ႈဝၼ်း တေမႃးၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႆလႄႈ ၵူႈၵၢၼ်ၵူႈၵျွင်း ၸဝ်ႈသြႃႇလႄႈတၵႃႇ သြႃႇသမႃးလႄႈတပႄးတပၢၼ်း တေပႃးၵၼ်ၶုပ်ႉၵၢၼ်ဝၢၼ်ဝႆႈ ႁႅၼ်းဢဝ်ၶဝ်ႈသွမ်းၽၵ်းသွမ်း ဢေႃးၸႃႇဢႃႇႁႃႇရ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း တီႈတၵႃႇပိူၼ်ႈၽုၵ်ႇသွမ်ႈၵၼ် ၼႂ်းဝၢၼ်ႈၼႂ်းၼႃး ပိူၼ်ႈတေလႆႈပၢင်းၵၼ်ႁၢင်ႈႁႅၼ်းသေလႄႈ မႃးႁႅၼ်းသႂ်ႇပၢၼ်ႇသႂ်ႇၽိူၼ် ပဵၼ်ဢေႃးၸႃႇဢႃႇႁႃႇရ တီႈမူတ်ႉတီႈသႂ်သေလႄႈ လူႇၵၢပ်ႈဢၢပ်ႈ မွင်တီႈမွင်တၢင်းၵေႃႈ တေမီးလဵပ်ႈသွမ်းတေႃႇလူင်ပႃး ပီႈၼွင်ႉႁဝ်းၶႃႈ။ လၢဝ်ဝီႇတဵင်ႇ ပွႆးသွမ်းတေႃႇ လၢဝ်ဝီႇတဵင်ႇ ပိူၼ်ႈတေလဵပ်ႈၵၼ် ၼႂ်းဝၼ်းၵၢင်ၼႂ်တဵမ်ၸဝ်ႉ သွၵ်ႉၵျႃႇ ဝၼ်းသုၵ်း တီႈ 29 ၵၢၼ်လဵပ်ႈဝႅင်းၵျွင်း ပၼ်ႇလဵပ်ႈဝႅင်းၵျွင်း ပိူၼ်ႈႁႂ်ႈႁဝ်းလဵပ်ႈပၼ်ႇၵႂႃႇၽၢႆႇသၢႆႉ ပၼ်ႇၵႂႃႇၸွမ်းၶဵမ်ၼႃႇလီႇ ဢမ်ႇလီပၼ်ႇၵႂႃႇၽၢႆႇၶႂႃ ၵွပ်ႈဢီႈသင် ပေႃးပၼ်ႇၵႂႃႇၽၢႆႇၶႂႃ မၼ်းတေႁဵတ်းႁႂ်ႈၵူၼ်းႁဝ်းၼႆႉ ဢမ်ႇမီးတၢင်းမၼ်ႈၵိုမ်း ႁဵတ်းဢီႈသင်ၵေႃႈၶီႈလိုမ်းဝႃႈ ႁဵတ်းဢီႈသင်ၵေႃႈ ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ ဢမ်ႇမီးတၢင်းႁတ်းႁၢၼ် ပိူၼ်ႈထိုင်ဢမ်ႇလႄႉၵၼ်။ လဵပ်ႈဝႅင်းၵျွင်း ပိူၼ်ႈလဵပ်ႈပၼ်ႇၽၢႆႇၶႂႃ ပိူၼ်ႈလဵပ်ႈပၼ်ႇၵႂႃႇၽၢႆႇသၢႆႉ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵႂႃႇၼႃႈ ၼၼ်ႉၼႃႇ တၢင်းပၼ်ႇလဵပ်ႈသွမ်းတေႃႇ လဵပ်ႈၶူဝ်းလူႇ ၸႃႉၸိူဝ်းၼႆႉၼေႃႈ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ ပိူၼ်ႈႁဵတ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်း တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူႈၵႆႈတႆႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 10 မူၼ်း လၢဝ်ဝီႇတဵင်ႇ တိူင်ႇထိုင်လၢဝ် တိူင်ႇထိုင်လိူၼ် ၵၢဝ်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉပူႇသိၼ်ၼၢႆးသိၼ် ၵႂႃႇၼွၼ်းၵၢၼ်ၼွၼ်းၵျွင်း တေၵႂႃႇတႆႈတီႈၵွင်းမူး လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းပုၵ်ႈၸေႃႇတႆႈမႃးတႃႇသေႇ ပိူၼ်ႈၵေႃႈၽၢႆၵမ်ႇမထၢၼ်းပႂ်ႉၶႃႈ။ ပေႃးတီႈၵူဝ်းၵႂၢႆႇတႆႈ တီႈၼႃႈၸေႇတီႇၵွင်းမူးယဝ်ႉ ႁဝ်းၵူဝ်းၵႂၢႆႇသူးတွင်းတိူင်း ပိူၼ်ႈၵေႃႈၼင်ႈၵမ်ႇမထၢၼ်း ၼင်ႈၵမ်ႇမထၢၼ်းၵူၼ်ႈယဝ်ႉ တၢၼ်ႇတၢၼ်ႇယႃႇယႃႇ ပိူၼ်ႈၵေႃႈမႃးၽၢႆၵမ်ႇမထၢၼ်းထႅင်ႈ။ ၼၼ်ႉၵေႃႈပိူဝ်ႈဝႃႈ ပႃႇရမီႇႁဝ်းလႆႈသၢင်ႈဝႆႉ ၼႂ်းပၢၼ်ၵူၼ်း ပၢႆပေႃးလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၵေႃႈလႆႈပဵၼ်သၢၵ်ႈသေႇ တင်းတႄႇတင်းႁဝ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ လႆႈၵျၢင်ႉၵမ်ႁဵတ်းႁၢင်ႈသၢင်ႈ ႁူပ်ႉထူပ်းၺႃး ၼႂ်းလိူၼ် 10 မူၼ်း 1 ပီမီးၼိုင်ႈပွၵ်ႈ ယဝ်ႉၵေႃႈ ပၢႆပေႃးၵၢင်ၼႂ် ပိူၼ်ႈတေမီးၵၢၼ်လွင်းၶဝ်ႈသွမ်းသၢၼ်ၶႃႈ ၵျႃႇသၢၼ် ၶဝ်ႈသွႆး ဢေႃႇတေႃႇ ပဵၼ်ၶဝ်ႈသၢၼ် ၶဝ်ႈမုၼ်းၼမ်ႉၼူမ်း ၸဝ်ႈသြႃႇႁဝ်းၶႃႈ ၸဝ်ႈသၢင်ႇၸဝ်ႈၸၢင်း ယူႇၼိူဝ်ၵၢၼ်ၼိူဝ်ၵျွင်း တေတုင်းသွမ်းသေလႄႈ ၵေႃႈၸိူဝ်းၸႃႉတၢၼ်ႇလီ ၽႄဝႆႉတႃႇၸဝ်ႈသြႃႇၸဝ်ႈသၢင်ႇ ၵပီႇဝႆႉၵိၼ်ဝႆႉသုင်ယဝ်ႉ ပိူၼ်ႈၵေႃႈတေဢဝ်ၸႃႇၵမႅင်ႇၽႄပၼ်ၵူၼ်းၼႂ်းဝၢၼ်ႈၼႂ်းၼႃး ၸိူဝ်းၸႃႉတူၵ်းယၢပ်ႇတူၵ်းၵိၼ်ၼႄႇ ပိူၼ်ႈမီးပၢင်ပွႆးၼႄႇ ပိူၼ်ႈမီးလုၵ်ႈလၢင်း ၽႂ်လႄႈလဵင်ႉလူလွမ်လုမ်းလႃးၼႄႇ ပဵၼ်ၵူၼ်းတုၵ်ႉၶၶၢၼ်ၸႂ်ၼႄႇ ၸဝ်ႈသြႃႇ ၸဝ်ႈသၢင်ႇ ၸဝ်ႈၸၢင်း ပိူၼ်ႈၵေႃႈတေမဵတ်ႉတႃႇ မင်ႇၵလႃႇ ဢဝ်ၸႃႇၵပၼ်ၵူၼ်းၸႃႉၸိူဝ်းပိူၼ်ႈ ဢမ်ႇမီးၽွင်းယၢမ်း တႃႇတီႈတေၵႃႇယတူဝ်ၶိင်း ႁဵတ်းၵၢၼ်ႁဵတ်းငၢၼ်းၵေႃႈဢမ်ႇလႆႈယဝ်ႉ ဢမ်ႇမီးၽႂ်လူလွမ်လုမ်းလႃး ၵုသူဝ်ႇႁဝ်းၵေႃႈတေလႆႈထႅင်ႈပဵၼ်လၢႆတူပ်း ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇယၢတ်ႇၼမ်ႉမၢႆတၢၼ်းၵေႃႈလႆႈယဝ်ႉ လဵပ်ႈသွမ်းတေႃႇၵေႃႈလႆႈယဝ်ႉ လွင်းသွမ်းၵေႃႈလႆႈလွင်းယဝ်ႉ ၸဝ်ႈသြႃႇၸဝ်ႈသၢင်ႇၵပီႇ လႆႈၵိၼ်လႆႈသုင်းယဝ်ႉ ၵုသူဝ်ႇႁဝ်းၵေႃႈလႆႈ ပၢႆပေႃႈၸဝ်ႈႁဝ်းၸႃႇၵထႅင်ႈ ဢလူဝ်းလူဝ်း ၵုသူဝ်ႇၵေႃႈ ထၢပ်ႇထႅင်ႈပၼ်ႁဝ်းထႅင်ႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးလိူၼ် 10 တေၵႂႃႇမူၼ်းၼႂ်းဝၼ်းသွၵ်ႉၵျႃး ဝၼ်းသုၵ်း တီႈ 29 ၼႆႉၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပုၵ်ႈၸေႃႇၵူဝ်းၵႆႇတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ၵၢင်ၼႂ်တဵဝ်းဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ၵၢင်ၶမ်ႈ 7 မူင်း 9 မိၼိတ်ႉၼေႃႈ။ တဵဝ်းၽႆးၸပ်းတဵၼ်းတႆႈ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈလဵဝ်ၶႃႈ။ ပေႃးၼႂ်းဝဵင်းၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်းၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇၼႂ်းဝၢင်းၸဝ်ႈမႄႈ ဢၼ်ၼၼ်ႉပဵၼ်ၸဝ်ႈမႄႈလမ်းပုၼ်း ၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈလူလွမ်လုမ်းလႃး ၶႅၼ်ဝႆႉပၼ် ဢုၵ်ႉၸႃႇပိၵ်ႉၸေး လႅၼ်လိၼ် ႁဝ်းလႆႈမႃးယူႇမႃးၵိၼ် မႃးႁဵတ်းၵၢၼ်ႁဵတ်းငၢၼ်း ပိုင်ႈဢဝ်ပႃႇရမီႇ ပိုင်ႈဢိင်ပႃႇရမီႇတေႃႇ ၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇလႆႈၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တီႈၼၼ်ႈတီႈလဵဝ်ၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ၽႃတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇ တႄႇဢဝ်တၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈတီႈလဵဝ် ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ။ ထိုင်ဝၼ်းလိူၼ် 10 မူၼ်းမႃး ႁႂ်ႈလႆႈၵူဝ်းၵႆႇတႆႈၵၼ်ၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈဢေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းလေႃႇမုၼ်တူၼ်ႈၸႂ်ပၼ်ၵႂၢမ်း ထႅင်ႈၼိုင်ႈပုၵ်ႈၼေႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်းၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈၵေႃႈမီးလၢၼ် မီးလၢၼ်ယဝ်ႉၵေႃႈ ႁႂ်ႈမီးၵေႃႉသိုပ်ႇသၢၼ် ၼႃႈႁိူၼ်းတႃယေး ႁိူၼ်းယေးပီႈၸေးလႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးၶႃႈၼေႃႈ။ လေႃႇမုၼ်တူၼ်ႈၸႂ်ၵၼ်ဝႃႈ တၢင်းႁၵ်ႉတႃႇသူၵေႃႉလဵဝ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၽူႈၸႂ်သင်မီးပိၵ်ႈမိၼ် ၸၢႆးႁဝ်းၶႂ်ႈမိၼ်ၵႂႃႇတီႈၼႃႈ ၵႂႃႇမွၵ်ႇမၼ်းႁႂ်ႈငိၼ်းဢဝ် တၢင်းႁၵ်ႉၸၢႆးၵိုမ်းယူႇၼႂ်းၸႂ်။ ယၢၼ်ၵၼ်မႃးႁိုင်ၼႃႇၵေႃႈယႃႇ တႃႇတေလိုမ်းၼႆႉ တေဢမ်ႇႁၼ် ယုမ်ႇၵႂၢမ်းၸၢႆးလႄႈ ၵေႃႉႁၵ်ႉတၢၼ်ႇၸႂ် ပွႆႇဢဝ် ႁႂ်ႈယႃႉၵဝ်းၵေႃႈဢမ်ႇယၢၼ် မၢၵ်ႇႁူဝ်ၸႂ်တၢင်းႁၵ်ႉဢွၼ်ႇၼႆႉ ၸၢႆးသိမ်းဝႆႉတွၼ်ႈတႃႇသူၵေႃႈ ၵႂႃႇမွၵ်ႇမၼ်းႁႂ်ႈငိၼ်းဢဝ် တၢင်းႁၵ်ႉၸၢႆးၶိုၼ်းယူႇၼႂ်းၸႂ်။ မၢၵ်ႇႁူဝ်ၸႂ်သင်မီးပိၵ်ႉမိၼ် ၸၢႆးႁဝ်းၶႂ်ႈမိၼ်ၵႂႃႇတီႈၼႃႈ ၵႂႃႇမွၵ်ႇမၼ်းႁႂ်ႈငိၼ်းဢဝ် တၢင်းႁၵ်ႉၸၢႆးၶိုၼ်းယူႇၼႂ်းၸႂ် ယၢၼ်ၵၼ်မႃးႁိုင်ၼႃႇၵေႃႈယႃႇ တႃႇတေလိုမ်းၼႆႉ တေဢမ်ႇႁၼ် ယုမ်ႇၵႂၢမ်းၸၢႆးလႄႈ ၵေႃႉႁၵ်ႉတၢၼ်ႇၸႂ် ပွႆႇဢဝ် ႁႂ်ႈယႃႉၵဝ်းၵေႃႈဢမ်ႇယၢၼ် မၢၵ်ႇႁူဝ်ၸႂ်တၢင်းႁၵ်ႉဢွၼ်ႇၼႆႉ ၸၢႆးသိမ်းဝႆႉတွၼ်ႈတႃႇၼွင်ႉၵွၼ်ႇ ၵႂႃႇမွၵ်ႇမၼ်းႁႂ်ႈငိၼ်းဢဝ် တၢင်းႁၵ်ႉၸၢႆးၶိုၼ်းယူႇၼႂ်းၸႂ်။ ၸူမ်းတီႈတီႈၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃးၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းႁၵ်ႉတႃႇသူၵေႃႉလဵဝ်ၼၼ်ႉၼႃႇ ဢူဝ်း ၶႂ်ႈလႆႈယိၼ်းၼႃႇၼေႃႈ။ ၵူၼ်းၸၢႆးၵေႃႉလႂ် တႃႇတီႈတေႁၵ်ႉလဵဝ်ၸႂ်လဵဝ်သေလႄႈ မီးတၢင်းၶတ်းၸႂ် တၢင်းႁတ်းႁၢၼ် ၸွႆႈၵၼ်သိုပ်ႇသၢၼ် ၼႃႈႁိူၼ်းတႃယေး ၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်း တၢင်းႁၢင်ႈလီၶိူဝ်းတႆးၸွမ်းၵၼ် ဢမ်ႇလႆႈပေႉၵိၼ်လုၵ်ႈၵိၼ်မေးၼေႃႈ။ ၸိူဝ်းၸႃႉပဵၼ်မေးၼၢင်းၵေႃႈ ဢူဝ်း ဢမ်ႇလႆႈမိူၵ်ႈ ဢမ်ႇလႆႈလိူင်ႇသေလႄႈ မီးတၢင်းႁၵ်ႉပႅင်းတေႃႇၵၼ် သိုဝ်ႈယူဝ်းတေႃႇၵၼ် ၼႃႈႁိူၼ်းတႃယေးလဵဝ်ၵၼ် မီးတၢင်းသဵတ်ႈၸႃႇတြႃးယူႇလူၺ်ႈၵၼ် ဢဝ်တၢင်းမဵတ်ႉတႃႇဢုပ်ႉပိူင်ႇၵၼ် ၸူမ်းၼႃႇၶႃႈ လုၵ်ႈလၢၼ်ပီႈၼွင်ႉတႆး။ ပေႃးၸိူင်ႉၼင်ႇၼၼ် မွင်ပွၵ်ႈမွင်ပၢၼ် မွင်ၶၢဝ်းယၢမ်းမွင်ၶိင်ႇ လႆႈၽိတ်းပိူင်ႈႁိူင်းၵိူင်းၵႂႃႇၼႆၵေႃႈ ဢၼ်လႂ်တီႈမၼ်းတၢၼ်ႇလီမူၼ်ႉမႄးၵိလေႇတ်ႇၼႆၵေႃႈ မူၼ်ႉမႄးၵိလေႇတ်ႇၵႄႈၶႆသေလႄႈ ဢၼ်လႂ်တၢၼ်ႇလီပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ် ပဵၼ်မႁႃႇတႃႇၼလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵုသူဝ်ႇယႂ်ႇဢေႃႈ ပီႈၼွင်ႉႁဝ်းၶႃႈ ၵၢၼ်တီႈဝႃႈမဵတ်ႉတႃႇတေႃႇၵၼ် ဢမ်ႇလႆႈႁႅမ် ဢမ်ႇလႆႈငႅၼ်း ဢမ်ႇလႆႈပေႃႉ ဢမ်ႇလႆႈပိတ်း ဢမ်ႇလႆႈပေႉၵိၼ်ၵၼ်သေလႄႈ ပဵၼ်ပုၼ်ႈၽွၼ်းလီၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပၼ်ဢဵၼ်ပၼ်ႁႅင်းၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃႈဝၢႆႇမိူင်းၼႃႉၶႃႈ ၽိတ်ႈပၢင်းၵႂႃႇဝႆႈပၼ်ယဝ်ႉၼေႃႈ မိူဝ်းဝႆႈပၼ်ယဝ်ႉၶႃႈ ၶွင်တႄႉတႄႉ ၵႂႃႇတီႈမိူင်းငၢႆး ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ၸိုဝ်ႈဝႃႈ သႅင်ၵႃႇၽီႇလၢၼ်ႉၼႃႈ ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း တီႈတၢင်းငွၵ်ႈၼႆႉၼေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇတီႈၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ၶႃႈမီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလၵ်းတႅင်ႇပဵင်းလူင်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ မွင်ၵေႃႉမႃး မိူဝ်ႈပူၼ်ႉမႃး ဢမ်ႇတၼ်းလႆႈ ဢၼ်ၼႆႉ မၢၵ်ႇၶွၼ်ႇမၢၵ်ႇႁၢၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယူႇတီႈပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၶဝ်ႈပဵင်းလူင်ၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူဢေႃႈ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းဝဵင်းႁႅင်ၶႃႈ ပီႈၼွင်ႉမႁႃထၢတ်ႈၼႄႇ ပီႈၼွင်ႉၵွင်းလူမ်းၼႄႇ သႅၼ်ႁႆၼႄႇ ၸႃႉၸိူဝ်းၼႆႉၼေႃႈ မႃးတီႈဝၢၼ်ႈပႃႇၽႆး တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း ဝၼ်းဢၢင်ႇၵႃႇ ပေႃႈလဵင်ႉၵဵင်းႁၢႆး မႄႈလဵင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပိူၼ်ႈတေသိုဝ်ႉၵႃးမႂ်ႇထႅင်ႈလမ်းဢဝ်ဝႃႈ ပီႈၼွင်ႉႁဝ်းၶႃႈ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢမ်ႇလႆႈသိုဝ်ႉ ႁဝ်းလႆႈသိုဝ်ႉ ႁဝ်းလႆႈသိုဝ်ႉ ပိူၼ်ႈလႆႈၶၢႆ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းဢၢင်ႇၵႃႇၼၼ်ႉ သီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ဢေႃႈ။ ၼင်ႇႁိုဝ်ဢၼ်ဢမ်ႇၼၢတ်ႈတေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်း တေႁွမ်ၽွင်းပိတ်ႉၸေး ငိုၼ်းၶမ်းၼမ်လိူင်လၢႆ လႄႇၵၼ်ၸႂ်ႉသုင်းသွင်ႇ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃးၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႇၵၼ်ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင် ယဝ်ႉၵေႃႈသီၶဵဝ်ၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းဢၢင်ႇၵႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉၸိူဝ်းၼႆႉ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ယဝ်ႉၵေႃႈလႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇဝၼ်းတိတ်ႉ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပွင်ႇၸႂ်လီၶႃႈ ပိူၼ်ႈႁူပ်ႉထူပ်းထိုင်ၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈၵူႈလိူၼ်ၶႃႈ။ လိူၼ်သၢမ်ပတ်ႉႁႃႈပတ်ႉ လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႉ။ မိူဝ်ႈဝႃးၵေႃႈ လႆႈၵႂႃႇပုၵ်ႈၸေႃႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7။ ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ။ တၢင်းလၢၼ်ႉသွင်ၶႃႈ မီးတီႈၼၼ်ႈတီႈလဵဝ်ၵူၺ်းၼေႃႈ။ တၢင်းႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆးၼေႃႈ ပီႈၼွင်ႉမႄႈသူၺ် ဝဵင်းပႃႇပဝ်ႉ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ။ ၸမ်ၸမ်ၼႆႉၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ပႅၵ်ႉသမ်ႉမႃးပဵၼ်ဝၼ်းပႅတ်ႉၵူၺ်းၼႃႇဝႃႈ တၢင်းလီတၢင်းမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈပဵၼ်လိူၼ်မူၼ်း ပၼ်ပေႃးလၢဝ်တင်းၸဵတ်းလုၵ်ႈဝၼ်း မႃးၸူႉတုမ်ၵၼ်ထႅင်ႈ ဢလူဝ်းလူဝ်း သိုဝ်ႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 30 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 သိုဝ်ႉလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢွၼ်တၢင်းလိူၼ်မူၼ်းၼႆႉတႄႉ လွင်ႈသိုဝ်ႉလူတ်ႉလႃးၵႃးၶီႇ ဢမ်ႇမီးဢေႃႈၶႃႈ။ ဝၼ်းလီဝၼ်းထုၼ်း တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢမ်ႇမီးဢေႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်မႂ်ႇ ႁႂ်ႈၵႂႃႇတႆႈၵၼ် ၼႂ်းဝၼ်းလိူၼ်မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 29 ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆးဢေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပီႈၼွင်ႉပေႃႈလဵင်ႉမႄႈလဵင်ႉ တၢင်းဝဵင်းၵဵင်းႁၢႆး ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆးၶႃႈ ၶၢဝ်ႇငၢဝ်းလီၼႃႇၼေႃႈ မွင်ၵေႃႉၵေႃႈ ၵႂႃႇပုၵ်ႈၸေႃႇၵၼ်ယဝ်ႉ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းသွႆး 3 ယၢင်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ တီႈမႄႈသူၺ်ၶႃႈ သၢၼ်သူမ်တဵတ်ႉၽြႃးၼရေးသူၼ်းမႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်းၶႃႈ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ။ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃႇ တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလူင်းၼႃႈၵၢၼ်မႂ်ႇ ၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29၊ ၸၼေႇ ဝၼ်းသဝ် တီႈ 30၊ တၼင်းၼူၺ်ႇ ဝၼ်းတိတ်ႉ တီႈ 1၊ ၶၢႆႉတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ဝၼ်းၸၼေႇ ဝၼ်းသဝ် တီႈ 30 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 ၼၼ်ႉၶႃႈ။ လႆႈ 2 ဝၼ်း။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 1 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၸႃႉၸိူဝ်းၼႆႉၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 1 ၼၼ်ႉ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈ ယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်း ၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇဝဵင်းမိူင်း မႄႈႁွင်ႈသွၼ်ၼေႃႈ ၽိတ်ႈပၢင်းမိုဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼင်ႇႁိုဝ်တေလႆႈၽႆးၸပ်းတဵၼ်းတႆႈ သူးတွင်းတိူင်း ထွင်ႇပိူင်းပၼ်ၼမ်ႉ ၵၢမ်ႇၵျူဝ်းၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ၼပ်ႉယမ်ၵူဝ်းၵႆႇ ၽႆးၸပ်းတဵၼ်းတႆႈ သူးတွင်းတိူင်း ဢဝ်ၵုင်ႇၵူၼ်းမုၼ်ငဝ်းၽွၼ်းလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၼႃႇလီႇတင်းၼႃႇ ဝိၼ်ႇဝၢႆႇ ႁႂ်ႈႁဝ်းၶႃႈၼၼ်ႉ လႆႈႁူပ်ႉထူပ်းထႃႈ တၢင်းယူႇလီမၢၵ်ႈမီးသေလႄႈ ငိုၼ်းၶမ်းပိတ်ႉၸေးၼမ်လိူင်ႇ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇၼွၵ်ႈဝဵင်းဢိတ်းလဵဝ်ၵူၺ်းၶႃႈ။ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဝၼ်းလိူၼ်မူၼ်း ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ မီးတီႈၼၼ်ႈတီႈလဵဝ်ၵူၺ်းဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 10 မႂ်ႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉၶႃႈ။ ၵူၺ်းၼႃႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းပုတ်ႉတႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလီတေၸႃႉၵၼ် ႁဵတ်းႁႅၵ်ႈႁူပ်ႉထူပ်းၺႃး ပုတ်ႉတႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 10။ ၵူၺ်းၼႃႇ ပေႃးဝၼ်းပႅတ်ႈ သိုဝ်ႈတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ ၵွပ်ႈပိူဝ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူၼ်ၼင်ႇဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၼႆႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပုတ်ႉတႁူး ဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးဢမင်ႇၵလႃႇတြႃး မႃးသႃႇပၢင်းသွမ်းၽင်ၽီ ၽဝ်ၽီၼႄ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ဢမ်ႇလႆႈႁၢမ်ႈသီၶႃႈ။ ၽူႈပွင်ၸႅင်ႈလႅင်းလီ ပိူၼ်ႈၵျၢင်ႉလီၵမ်လီ ပႃႇရမီႇဝႃႇသၼႃႇၵေႃႈ ႁိူဝ်ႈႁိူင်းပိူင်းသႂ်ၶႃႈ။ ၵူၺ်းၼႃႇဝႃႈ ၵူၼ်းဢမ်ႇၵိၼ် ဢမ်ႇၵျၢင်ႉ ဢမ်ႇၵမ် ၼပ်ႉယမ်ၸွမ်းလိူၼ်လၢဝ် ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆးၼႆၵေႃႈ ယူႇလႆႈၵႅပ်ႉလဵဝ်ၵူၺ်းၶႃႈ ယူႇဢမ်ႇလႆႈႁိုင်ၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ။ ၽႂ်တေၼပ်ႉယမ်ၵေႃႈ ပဵၼ်ပုၼ်ႈၽွၼ်းလီ၊ ဢမ်ႇၼပ်ႉယမ်ၵေႃႈ ဢမ်ႇပဵၼ်သင်၊ ဢမ်ႇလႆႈဝႃႈႁင်းၽႂ်။ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ ၶွင်ၽႂ်မၼ်းၼေႃႈ။ မိူၼ်ၼင်ႇမိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃးၼၼ်ႉ ဢမ်ႇလီတေၸႃႉၵဵဝ်ႇၸႃႉ ပုၵ်ႈႁိူၼ်းပုၵ်ႈယေးၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁႅၵ်ႈႁဵတ်းႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး မိူဝ်ႈၽုၵ်ႈငိူင်ႉဝႄႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉၸွင်ႇလႆႈ လႆႈဢေႃႈ။ မႄႈလဵင်ႉတၢင်းလမ်းပၢင်း ပေႃႈလဵင်ႉတၢင်းႁၢင်ႈၶျတ်းၼေႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တီႈတၢင်းႁၢင်ႈၶျတ်းၵေႃႈ ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မွင်ၵေႃႉမွင်ၸဝ်ႈ ယူႇယၢၼ်ၵႆၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၼေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ ပီႈၼွင်ႉဝဵင်းၵဵင်းမႆႇ လႆႈၶႃႈ ၵႂႃႇပုၵ်ႈၸေႃႇမႃးယဝ်ႉ ပႆႇလီတႆႈၼေႃႈ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃးၶႃႈ ပၢႆပေႃး ၸိူဝ်ႉၸႃႉလႆႈမၢႆတွင်းၵမ်တႅမ်ႈလႄႈ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅၵ်ႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလူး ပေႃႈၸေးလေး မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉၸွင်ႇလႆႈ လႆႈဢေႃႈ ပီႈၼွင်ႉႁဝ်းၶႃႈ မိူင်းၼႆႉ လွႆလႅမ်ပၢင်လူင် ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵႂႃႇတီႈၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၼၼ်ႉလႆႈၶႃႈ။ ဢၼ်ၼႆႉ တၢင်းမိူင်းတႆး ၶွင်တႄႉတႄႉၼေႃႈ။ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ႁႂ်ႈႁဝ်းၶႃႈလႆႈၶီႈလီၵႄႈၶႆ မူၼ်ႉမႄးပၢၼ်ၵူၼ်းသေလႄႈ ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇပႃႇရမီႇ ႁႂ်ႈႁိူင်းပိူင်းသႂ် လႆႈယူႇလီမၢၵ်ႈမီး ၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူလိူင်ႇ ၼုင်ႈလိူင်ႇၵၼ် ပတ်ႉလႂ်ၵေႃႈယဝ်ႉ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂႆႇ ပုၵ်ႈၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်တွၼ်း တၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၼေႃႈ ႁႂ်ႈၵိၼ်ၶဝ်ႈၼႂ်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈၵျႂႃႇလူင်းမႃး ၵျွတ်ႈမျွၵ်ႇပၼ်တၢင်းယူႇလီမၢၵ်ႈမီး ဝႃႇသၼႃႇ ၵုသူဝ်ႇ ပႃႇရမီႇ ႁႂ်ႈႁိူင်းပိူင်းသႂ် ႁႂ်ႈလႆႈႁူပ်ႉထူပ်းထိုင် ငိုၼ်းၶမ်းပီႇၸေးၼမ်လိူင်ႇသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်းပီႇၸေးၼမ်လိူင်ႇ ၸၢမ်ၸေးၸိမ်တၢင်းယူႇလီမၢၵ်ႈမီးၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မွၵ်ႇမႆႈႁႅင်ႈႁဵဝ်ႇ ၽိူဝ်ႇမႂ်ႇႁူမ်ႈတူဝ် တွင်ႉလွၼ်ႉၵေႃႈ ၽွင်ႈမေႃႁိမ်းၸႂ် ယဵၼ်ၶေႃးၶူမ်ယၢဝ်း ၸၢႆးတေၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆးမုင်ႈယုမ်ႇတူၺ်းၼႃႈဢွၼ်ႇ သူၼၢင်းၼွင်ႉၵေႃႈ ဢမ်ႇၸၢင်ႈသိူဝ်း ဢၵ်ႉဢူၺ်း ၸၢႆးတေမိူဝ်းၵွၼ်ႇၼႃႇ။